မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ်။ ဝၼ်းမိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 1 လိူၼ်ထီႉ 5 ပီ 2026 မႅၼ်ႈယူႇၼႂ်းဝၼ်းႁႅင်းၵၢၼ်လုမ်ႈၾႃႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၼႂ်းမိူင်းထႆးတႄႉၵေႃႈ မႅၼ်ႈယူႇၼႂ်းလိူၼ် 6 မူၼ်းၼႆၶႃႈ။ မိူင်းႁဝ်းၶႃႈသမ်ႉ မိူင်းတႆးသမ်ႉ မႅၼ်ႈယူႇၼႂ်းလိူၼ် 6 လွင်ႈ 1 ၶမ်ႈ ယွၼ်ႉပိူဝ်ႈဝႃႈ မၼ်းပိူင်ႈၵၼ် 1 ဝၼ်း။ ၼႂ်းလိူၼ်ၼႆႉၶႃႈၼႃႇ ၼႂ်းလိူၼ်ထီႉ 5 ၼႆႉ ပေႃးဝႃႈထိုင်မႃးၼႂ်းဝၼ်းထီႉ 30 ပေႃးဝႃႈၼႆၸိုင် ပိူၼ်ႈၵေႃႈတေဢွၼ်ၵၼ်ႁၢင်ႈႁႅၼ်း ပႆၶိုၼ်ႈလွႆသူထႅပ်ႈၼႆၶႃႈ။ ၼႂ်းဝၼ်းထီႉ 31 ၼၼ်ႉ တေပဵၼ်ၼႂ်းဝၼ်းလိူၼ် 7 မူၼ်း။ ယွၼ်ႉပိူဝ်ႈဝႃႈ ၼႂ်းမိူင်းထႆးပီၼႆႉ ပိူၼ်ႈတေၸတ်းႁဵတ်းၼႂ်းလိူၼ် 7 မူၼ်းၶႃႈၼေႃႈ လွင်ႈဢၼ်ပႆၶိုၼ်ႈလွႆသူထႅပ်ႈၼႆႉၶႃႈၼႃႇ။ ယၢမ်းၽွင်းတေႃႈလဵဝ်ၵေႃႈ တင်းမိူင်းထႆးလႄႈ မိူင်းႁူမ်ႈတုမ်ၼႆႉ မၼ်းတေပိူင်ႈၵၼ် 1 ဝၼ်းၶႃႈၼေႃႈ 1 ၶမ်ႈ 2 ၶမ်ႈ။ ပေႃးဝႃႈထိုင်မႃးၼႂ်းလိူၼ်ၼႃႈ ၼႂ်းလိူၼ်ထီႉ 6 ၶႃႈၼေႃႈ ၼႂ်းဝၼ်းထီႉ 14 ဝၼ်းတိတ်ႉၼၼ်ႉ ၼႂ်းမိူင်းတႆးၵေႃႈ တေပဵၼ်ဝၼ်းလိူၼ် 7 လပ်း လပ်း 15၊ ၼႂ်းမိူင်းထႆးၵေႃႈ တေပဵၼ်လိူၼ် 7 လပ်း လပ်း 14 ၶႃႈၼေႃႈ။ မၼ်းၵေႃႈတေမႅၼ်ႈၵၼ်ၼႂ်းဝၼ်းၼၼ်ႉၵႂႃႇၼႆၶႃႈ တေဢမ်ႇပိူင်ႈၵၼ်ယဝ်ႉ တေဢဝ်ဝၼ်းၼၼ်ႉၵႂႃႇတႄႉ။ ပေႃးဝႃႈထိုင်မႃးၼႂ်းဝၼ်းထီႉ 15 ဝၼ်းၸၼ်ၼႆၵေႃႈ တေပဵၼ်လိူၼ် 8 မႂ်ႇ 1 ၶမ်ႈၵႂႃႇ တင်းမိူင်းထႆးလႄႈမိူင်းႁဝ်းၼႆၶႃႈၼေႃႈ။ ယၢမ်းၽွင်းတေႃႈလဵဝ်တႄႉၵေႃႈ တိုၵ်ႉပိူင်ႈၵၼ်ယူႇ 1 ဝၼ်းၼႆၶႃႈ။ ပေႃးၶႂ်ႈႁႂ်ႈမၼ်းဢမ်ႇပိူင်ႈၵၼ်ၵေႃႈ လူဝ်ႇပႂ်ႉထႅင်ႈ 1 လိူၼ်ပၢႆၽႃႈၶႃႈၼေႃႈ။ မႂ်ႇသုင်ၶႃႈ။